မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင် ၵူၼ်းဢၼ်ဝႃႇသၼႃႇပႃး တူၺ်းႁႅင်းထၢတ်ႈတူဝ်ၼပ်ႉ ႁႅင်းထၢတ်ႈတူဝ်ၼပ်ႉ ပေႃးဝႃႈႁဝ်းၶႃႈႁူႉတီႈပွင်ႇမၼ်းၼႆ ႁဝ်းၶႃႈဢဝ်ၸႂ်ႉတိုဝ်းလႆႈၵူႈတီႈၶႃႈ။ ဢဝ်ၸႂ်ႉတိုဝ်းတီႈ မၢႆၵႃး ၼမ်ႇပၢတ်ႈၵႃး၊ မၢႆၽူင်း ၼမ်ႇပၢတ်ႈၽူင်း၊ မၢႆႁိူၼ်း ၼမ်ႇပၢတ်ႈႁိူၼ်း။ ႁဝ်းဢဝ်ၸႂ်ႉတိုဝ်းတီႈလႂ်ၼႆၵေႃႈ ပေႃးႁဝ်းႁူႉတီႈပွင်ႇမၼ်းၼႆ တေပၼ်ၽွၼ်းလီၼႃႇ။ ၵွပ်ႈပိူဝ်ႈႁဝ်းႁူႉတီႈပွင်ႇမၼ်း ၼႂ်းတူဝ်ၼပ်ႉ သင်ဝႃႈႁဝ်းမေႃလိူၵ်ႈဢဝ်တူဝ်လီမၼ်းၼႆၵေႃႈ ပိူၼ်ႈႁွင်ႉဝႃႈ ပဵၼ်မၢႆၸၢၵ်ႈလၢတ်ႈလီ မၢႆၸၢၵ်ႈလၢတ်ႈမီးမင်ႇၵလႃႇလီၼႆၶႃႈဢေႃႈ။ ၸွမ်းၼင်ႇ မၢႆတူဝ်ၼပ်ႉ ဢၼ်လႆႈလၢတ်ႈမႃး ႁႅင်းထၢတ်ႈတူဝ်ၼပ်ႉ တင်ႈတႄႇ 01 မႃးထိုင် 09၊ 11 ထိုင် 99 ယဝ်ႉမႃးယဝ်ႉ။ မိူဝ်ႈၼႆႉမႃးထိုင် သၢမ်တူဝ် သီႇတူဝ် ဢၼ်ၶႅမ်ႉလိူဝ်ပိူၼ်ႈ လႄႈ ၵူၼ်းႁဝ်းၵျိူၵ်ႈလိူဝ်ပိူၼ်ႈ၊ ၵူၼ်းမၢၵ်ႈၵူၼ်းမီးၶဝ် ႁႃၼမ်လိူဝ်ပိူၼ်ႈ၊ ၵူၼ်းၸႂ်ႉတိုဝ်းၼမ်လိူဝ်ပိူၼ်ႈ။ ယဝ်ႉၵေႃႈ ၽႂ်ၽႂ်ၵေႃႈၶႂ်ႈလႆႈ၊ ၽႂ်ၵေႃႈၶႂ်ႈမီး၊ ၽႂ်ၵေႃႈၶႂ်ႈပဵၼ်ၸဝ်ႈၶွင်။ ဢၼ်ၼၼ်ႉၵေႃႈ မိူဝ်ႈၼႆႉမႃးထိုင်တူဝ်ၼပ်ႉ 8789 ၼႆၶႃႈ။ 8789 ပေႃးဝႃႈ 8789 ၼႆႉ ပဵၼ်တူဝ်ၼပ်ႉ ငိူၵ်ႈၵၢင်လၢႆးၼႆၶႃႈ။ တူဝ်ၼပ်ႉငိူၵ်ႈၵၢင်လၢႆး ဝႃႈၵၼ်ဝႃႈ ငိူၵ်ႈၵၢင်လၢႆးၼႆႉ ပဵၼ်တူဝ်ၼပ်ႉလီ တူဝ်ၼပ်ႉမီးမင်ႇၵလႃႇ။ ပေႃးဝႃႈၽႂ်လႆႈၸႂ်ႉ ပေႃးၼႆၵေႃႈ မီးၽွၼ်းလီ ၼႂ်းဢၼ်ႁႃငိုၼ်းလႆႈၼမ် မီးပႃႇရမီႇ မီးဢမ်ႇၼၢတ်ႈ။ ငိူၵ်ႈၵၢင်လၢႆးၼႆႉ ၵမ်ႈၽွင်ႈၵေႃႈႁွင်ႉဝႃႈ ၼၵႃးၼႆၶႃႈ။ ဢေႃႈ ၼၵႃး တူဝ်ၼပ်ႉၼၵႃးၼႆၵေႃႈလႆႈၶႃႈၼႃႇ၊ တူဝ်ၼပ်ႉၼၵႃးၼႆၵေႃႈဝႃႈလႆႈၶႃႈ။ ၵမ်ႈၽွင်ႈႁွင်ႉငိူၵ်ႈၵၢင်လၢႆး၊ ၵမ်ႈၽွင်ႈႁွင်ႉၼၵႃး ပွင်ႇဢၼ်လဵဝ်ၵၼ်ၶႃႈ ပေႃႈမႄႈပီႈၼွင်ႉၶဝ်။ တူဝ်ၼပ်ႉ 8789 ပေႃးဝႃႈၽႂ်လႆႈၸႂ်ႉ ပေႃးၼႆၵေႃႈ တေပဵၼ်ၵူၼ်းမီးငိုၼ်းၼမ် မီးပႃႇရမီႇ မီးဢမ်ႇၼၢတ်ႈ၊ လၢတ်ႈသင်ၵေႃႈပိူၼ်ႈယုမ်ႇယမ် လၢတ်ႈသင်ၵေႃႈပိူၼ်ႈႁဵတ်းၸွမ်း၊ ပဵၼ်ၵူၼ်းမီးပၢႆးဝူၼ်ႉလီ ပၢႆးဝူၼ်ႉၵႂၢင်ႈ ပၢႆးဝူၼ်ႉယႂ်ႇ၊ တၢင်းႁဵတ်းသၢင်ႈယႂ်ႇ တၢင်းၶိုင်ပွင်ယႂ်ႇ၊ ၸႂ်ႁတ်းၸႂ်ႁၢၼ် ၸႂ်ႁတ်းႁတ်းႁၢၼ်ႁၢၼ် ဢမ်ႇၵူဝ်ၼႃႇ၊ ၶီႈၵူဝ်ၶီႈယၢၼ်ၼၼ်ႉ ႁၢႆၵႂႃႇပႅတ်ႈ။ ၵွပ်ႈဝႃႈ တူဝ်ၼပ်ႉၼႆႉ ပၼ်ႁႅင်းထၢတ်ႈ ဢၼ်ၸႂ်ယႂ်ႇ ၸႂ်ၶႅင် ၸႂ်ႁတ်းၸႂ်ႁၢၼ်၊ ၽၢႆႇႁႃငိုၼ်းလႆႈၼမ် ႁႃငိုၼ်းႁႃၶမ်း လႆႈၵမ်းၼမ်ၼမ်။ တူဝ်ယၢင်ႇမၼ်းၵေႃႈ မိူၼ်ၼင်ႇႁဝ်းၵႂႃႇႁႃပႃ၊ ပေႃးႁဝ်းၵႂႃႇႁႃပႃ ပေႃးႁဝ်းမီး ၼႅင်ႈႁဝ်းၽိုၼ်လဵၵ်ႉ ႁႄႁဝ်းၽိုၼ်လဵၵ်ႉ သႆးႁဝ်းၽိုၼ်လဵၵ်ႉ ႁဝ်းၵေႃႈတေလႆႈပႃဢွၼ်ႇပႃဢိတ်းၵူၺ်းၶႃႈဢေႃႈ။ ပေႃးဝႃႈႁဝ်းမီးၼႅင်ႈၽိုၼ်ယႂ်ႇ ႁႄႁဝ်းယႂ်ႇ သႆးႁဝ်းယႂ်ႇ ႁဝ်းၵေႃႈတေလႆႈပႃလူင်ၼႃႇ ပႃလူင်။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉၼႆႉၵေႃႈ မိူၼ်ၼင်ႇႁဝ်းမီးၼႅင်ႈၵႂႃႇတတ်းဢဝ်ပႃၼႂ်းၼမ်ႉ၊ ပေႃးၼႅင်ႈၽိုၼ်ယႂ်ႇၵေႃႈလႆႈပႃတူဝ်ယႂ်ႇၶႃႈ။ တူဝ်ၼပ်ႉတူဝ်ယႂ်ႇၵေႃႈလႆႈငိုၼ်းၼမ်ၶႃႈ။ တူဝ်ၼပ်ႉၼႆႉ ၸွႆႈၵူၼ်းႁဝ်းႁႃငိုၼ်း၊ ၸွႆႈၵူၼ်းႁဝ်းႁဵတ်းၵၢၼ်ႁဵတ်းငၢၼ်း၊ ၸွႆႈၵူၼ်းႁဝ်းဝၢင်းၽႅၼ် ၶိုင်ပွင်လွင်ႈၵၢၼ်ငၢၼ်းၵူႈလွင်ႈလွင်ႈ ပဵၼ်ႁႅင်းထၢတ်ႈတူဝ်ၼပ်ႉၶႃႈ။ တူဝ်ယၢင်ႇ ဢုပမႃႇ တူဝ်တႅၵ်ႈမၼ်းၵေႃႈ မိူၼ်ၼင်ႇထႅင်ႈမဵဝ်းၼိုင်ႈ။ ပေႃးၵူၼ်းၸႂ်ႉတူဝ်ၼပ်ႉယႂ်ႇ ၵေႃႈမိူၼ်ၵူၼ်းမီးၵႃးလူင် ၵႃးယႂ်ႇ လူတ်ႉယႂ်ႇ ၵႃးယႂ်ႇ။ ပေႃးဝႃႈမီးၵႃးလူင် လူတ်ႉယႂ်ႇ ၵႃးယႂ်ႇၼႆႉ တၢင်ႇၼၵ်းၵေႃႈလႆႈၶႃႈၼေႃႈ၊ တၢင်ႇမၢၵ်ႇႁိၼ်ၵေႃႈလႆႈ၊ တၢင်ႇတုမ်ႇမႆႉတုမ်ႇတွၵ်ႇၵေႃႈလႆႈ။ ပေႃးႁဝ်းမီးၵႃးဢွၼ်ႇ လူတ်ႉဢွၼ်ႇ ပေႃးၼႆၵေႃႈ ၶီႇလဵၼ်ႈၵူၺ်းၶႃႈၼႃႇၼေႃႈ၊ မၼ်းတၢင်ႇသင်ၵေႃႈဢမ်ႇလႆႈ။ မၼ်းမိူၼ်ၵၼ်ၶႃႈ။ ပေႃးႁဝ်းမီးတူဝ်ၼပ်ႉယႂ်ႇယႂ်ႇ ႁဝ်းၵေႃႈႁဵတ်းၵၢၼ်ယႂ်ႇယႂ်ႇၼႃႇ၊ ႁဵတ်းၵၢၼ်ငိုၼ်းသႅၼ် ငိုၼ်းလၢၼ်ႉၼႃႇ၊ ငိုၼ်းႁူဝ်သႅၼ်ႁူဝ်လၢၼ်ႉ တေၶဝ်ႈမႃးၼႂ်းမိုဝ်းႁဝ်းၶႃႈ။ ပေႃးႁဝ်းၶႂ်ႈမီးငိုၼ်းႁူဝ်သႅၼ်ႁူဝ်လၢၼ်ႉ ႁဝ်းၵေႃႈလူဝ်ႇမီးတူဝ်ၼပ်ႉယႂ်ႇယႂ်ႇမႃးၸႂ်ႉတိုဝ်း။ တူဝ်ၼပ်ႉယႂ်ႇၼႆႉ ပၼ်ၽွၼ်းလီ၊ ၵူၼ်းဢၼ်ႁဵတ်းၵၢၼ်ပၢႆးမၢၵ်ႈမီး၊ ၵူၼ်းဢၼ်ႁဵတ်းၵၢၼ်မီးငိုၼ်းၼမ်၊ ၶႂ်ႈယိပ်းငိုၼ်းၼမ်၊ ၶႂ်ႈၸႂ်ႉငိုၼ်းၼမ်၊ ၶႂ်ႈမုၼ်ငိုၼ်းၼမ် ၸိူဝ်းၼႆႉလူဝ်ႇၸႂ်ႉတူဝ်ၼပ်ႉၸိူဝ်းၼႆႉၶႃႈ ပေႃႈမႄႈပီႈၼွင်ႉၶဝ်။ တူဝ်ၼပ်ႉ 8789 ၼႆႉ ပဵၼ်တူဝ်ၼပ်ႉလီ၊ တူဝ်ၼပ်ႉငိူၵ်ႈၵၢင်လၢႆး၊ ဢမ်ႇၼၼ်ၵေႃႈ ၵူၼ်းမၢင်ၶိူဝ်းၵေႃႈႁွင်ႉတူဝ်ၼပ်ႉၼၵႃး။ ပီႈၼွင်ႉၶဝ်ၵေႃႈလူဝ်ႇထူၼ်ႈဢႃႉ လူဝ်ႇၵူႈၵေႃႉ၊ ၵူၼ်းလူင်ၼမ်ၼႃႇ၊ ၵႃႈၵေႃႈၵႃႈယႂ်ႇၼႃႇၶႃႈ။ ပေႃးဝႃႈတူဝ်ၼပ်ႉ ဢမ်ႇပႃး 8789 ၼႆႉ ၵႃႈၶၼ်မၼ်း 2000 ၵူၺ်းၶႃႈ။ မီးယူႇ မီးၶၢႆ။ ၵူၺ်းၵႃႈ ပေႃးပဵၼ်တူဝ်ၼပ်ႉ 8789 ၼႆႉ ၵႃႈၶၼ်မၼ်း ဢၢၼ်ႇသႅၼ် ဢၢၼ်ႇမိုၼ်ႇ ဢၢၼ်ႇမိုၼ်ႇ ဢၢၼ်ႇသႅၼ်ၶႃႈဢေႃႈ။ ၼႆႉၵေႃႈပဵၼ် ပီႈၼွင်ႉ ဢၼ်ပိူၼ်ႈႁဵတ်းၵၢၼ်ပၢႆးမၢၵ်ႈမီးယႂ်ႇ ႁဵတ်းလွင်ႈၵႃႉၶၢႆယႂ်ႇ ယိပ်းငိုၼ်းၼမ် ၸႂ်ႉငိုၼ်းၼမ် မုၼ်ငိုၼ်းၼမ် ၸိူဝ်းၼႆႉ ၶဝ်ၸႂ်ႉတိုဝ်းၵၼ် ၶဝ်ႁႃၵၼ်ၶႃႈ။ ၼႂ်းတူဝ်ၼပ်ႉ 87 89 ၼႆႉ ပေႃးႁဝ်းၶႃႈတေပဵၼ်ၵူၼ်း ထူဝ်းထီႇ ဢမ်ႇၼၼ်ၵေႃႈ တေႃႇလွင်းၵိၼ် ပေႃးၼႆၸိုင် သိုပ်ႇၵႂႃႇထႅင်ႈ တေလႆႈပဵၼ် သင်ဝႃႈႁႃလႆႈၶႃႈၼေႃႈ၊ သင်ဝႃႈႁႃလႆႈ။ ပေႃးဝႃႈ ၶႂ်ႈပေႉပိူၼ်ႈ လွင်ႈၵႃႉၶၢႆပေႉပိူၼ်ႈ လွင်ႈႁဵတ်းသၢင်ႈပေႉပိူၼ်ႈ လွင်ႈၵၢၼ်ငၢၼ်း သူင်ႇၶၢမ်ႈဝၢၼ်ႈၶၢမ်ႈမိူင်း သူင်ႇၶူဝ်းၶၢမ်ႈဝၢၼ်ႈၶၢမ်ႈမိူင်း ႁဵတ်းၼႂ်းမိူင်း သူင်ႇၶၢႆၼွၵ်ႈမိူင်း ႁဵတ်းတီႈၼိုင်ႈ သူင်ႇၶၢႆတီႈၼိုင်ႈ ႁႂ်ႈပေႉပိူၼ်ႈ။ ပေႃးမီးလွင်ႈၶေႉၶဵင်ႇ ႁႂ်ႈပေႉပိူၼ်ႈ ပေႃးၼႆၸိုင် လူဝ်ႇလႆႈပဵၼ် တူဝ်ၼပ်ႉ 87 89 39 ၼႃႈၶႃႈ။ ပေႃးၸိူင်ႉၼၼ်ၼႆ ႁဵတ်းသင်ၵေႃႈ ပေႉပိူၼ်ႈၶႃႈၼေႃႈ။ ၵမ်းၼႆႉ ပေႃးၶႂ်ႈလူဝ်ႇ ၽၢႆႇလၢတ်ႈၽၢႆႇၸႃ လွင်ႈဢုပ်ႇလွင်ႈလၢတ်ႈ ၽၢႆႇဢုပ်ႇၽၢႆႇၵပ်းသိုပ်ႇ လွင်ႈၵႃႉၶၢႆ လွင်ႈႁဵတ်းၶဵဝ်ဝၢၼ်ႈၶဵဝ်မိူင်း ၽွင်းတႅၼ်း ၵၼ်ႇတေႃႇၶႃႈ ၽွင်းတႅၼ်းဝၢၼ်ႈမိူင်း တႅၼ်းၽွင်းၼႆႁႃႉ ၽွင်းတႅၼ်း တႅၼ်းၽွင်း တၢင်တူဝ်ဝၢၼ်ႈမိူင်းၵႂႃႇမိူင်းမိူင်း ၸိူဝ်းၼၼ်ႉ ၸိူဝ်းၼၼ်ႉၵေႃႈ ပဵၼ်တူဝ်ၼပ်ႉ 87 89 44၊ 87 89 46၊ 87 89 64၊ 87 89 63 ဢမ်ႇၼၼ်ၵေႃႈ 87 89 36 ၸိူဝ်းၼႆႉတႄႉ ပေႃးႁဝ်းၸႂ်ႉၼႆၵေႃႈ ၽၢႆႇတၢင်းလၢတ်ႈၸႃ လႄႈ မဵတ်ႉတႃႇၸွမ်းၼႆၶႃႈၼေႃႈ။ ၵူၺ်းၵႃႈ သင်ဝႃႈ ႁမ်ႉဝႃႈ လူဝ်ႇၽၢႆႇမဵတ်ႉတႃႇၸွမ်း မဵတ်ႉတႃႇၸွမ်း တၢင်းႁၵ်ႉၸွမ်းၼႆၵေႃႈလႆႈၶႃႈ။ ပေႃးဝႃႈ လူဝ်ႇၽၢႆႇမဵတ်ႉတႃႇၸွမ်း ၽၢႆႇတၢင်းႁၵ်ႉၸွမ်းၵေႃႈ 87 89 24၊ 87 89 26၊ 62 26၊ 42 24 သႂ်ႇဝႆႉတၢင်းပၢႆၸိူင်ႉၼႆ။ ၸိူင်ႉၼၼ်ၸိုင် ပေႃးဝႃႈမၼ်းယူႇၼႂ်းဢၼ်လဵဝ်ၵၼ်ၼႆၵေႃႈ ၽၢႆႇမဵတ်ႉတႃႇလီ တၢင်းႁၵ်ႉလီၶႃႈၼေႃႈ။ ပေႃးဝႃႈ ၶႂ်ႈပဵၼ်ၵူၼ်းမေႃဝၢင်းၽႅၼ် ဝၢင်းၽႅၼ် ၽႅၼ်သွၼ်ႉၽႅၼ် ၽႅၼ်ၼိုင်ႈ ၽႅၼ်သွင် ၽႅၼ်သၢမ် ၽႅၼ်ပူၵ်းပွင် ပၢႆးမၢၵ်ႈမီး လွင်ႈႁဵတ်းသၢင်ႈၵၢၼ်ငၢၼ်း ၵူႈလွင်ႈလွင်ႈ ၼႂ်းၽဝၸၢတ်ႈပၢၼ် ႁႂ်ႈမီးလွင်ႈၶိုၼ်ႈယႂ်ႇမႂ်ႇသုင် ပေႃးၼႆၸိုင် 87 89 16 ၼႃႈ၊ 87 89 61 ၸိူင်ႉၼႆၶႃႈ။ 87 89 61 16 ၼႆႉ မေႃဝၢင်းၽႅၼ် ပဵၼ်ၶၼ်ႈပဵၼ်တွၼ် ဝၢင်းၽႅၼ် ၽႅၼ်သွၼ်ႉၽႅၼ် မီးၽႅၼ်ၼိုင်ႈ ၽႅၼ်သွင် ၽႅၼ်သၢမ် ႁဵတ်းၼႆၶႃႈ။ ပဵၼ်ၵူၼ်းမေႃပူၵ်းပွင် ႁဵတ်းသၢင်ႈ ပၢႆးဝူၼ်ႉၶပ်ႉၶႅမ်ႉၼႆၶႃႈၼေႃႈ၊ ပၢႆးဝူၼ်ႉၶပ်ႉၶႅမ်ႉၶႃႈ။ ယဝ်ႉၵေႃႈ သင်ဝႃႈ ၶႂ်ႈပဵၼ်ၵူၼ်းဢၼ် ၸဝ်ႈပၼ်ႇတိတ ၼႃႈ၊ ပၼ်ႇတိတ ပၼ်ႇတိတၼႆႉ ပွင်ႇဝႃႈ ၽူႈမီးပိၺ်ႇၺႃႇ ၽူႈမီးတၢင်းႁူႉ။ ပေႃးဝႃႈ ၶႂ်ႈပဵၼ်ၸိူင်ႉၼၼ်ၵေႃႈ ႁဵတ်း ၸႂ်ႉ 87 89 15 ၼႃႈ၊ 87 89 15 ဢၼ်ၼႆႉ တေပၼ်ၸွမ်း မီးပႃႇရမီႇ မီးဢမ်းၼၢတ်ႈ မီးမဵတ်ႉတႃႇ မီးၵူၼ်းၸွႆႈထႅမ် ယဝ်ႉၵေႃႈ မီးပိၺ်ႇၺႃႇ ပိၺ်ႇၺႃႇ ပၼ်ႇတိတ မီးပိၺ်ႇၺႃႇ ပိၺ်ႇၺႃႇတၢင်းႁူႉ ၸိူင်ႉၼႆၶႃႈဢေႃႈ။ တူဝ်ၼပ်ႉၼႆႉၵႃႈၶႃႈဢေႃႈ၊ တူဝ်ၼပ်ႉၼႆႉၵႃႈယႂ်ႇ ၵွပ်ႈပိူဝ်ႈဝႃႈမၼ်းလီၼႃႈ၊ ၵွပ်ႈပိူဝ်ႈဝႃႈမၼ်းလီ မၼ်းပၼ်ၽွၼ်းလီၵူၼ်းႁဝ်း ယဝ်ႉၵေႃႈ ၵူၼ်းႁႃမၼ်းၵေႃႈၼမ် ၵူၼ်းၵျိူၵ်ႈမၼ်းၵေႃႈၼမ်။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ယူႇတီႈမိူင်းလႂ် ယူႇတီႈလႂ်ၵေႃႈ ႁႅင်းထၢတ်ႈတူဝ်ၼပ်ႉ ဢၼ်ၼႆႉၼႆႉ ဢဝ်ၸႂ်ႉၼႂ်းမၢႆၸၢၵ်ႈလၢတ်ႈ လီတႄႉတႄႉၶႃႈၼႃႈ။ မၢႆၸၢၵ်ႈလၢတ်ႈ ပေႃးလၢတ်ႈၵႂၢမ်းမၢၼ်ႈၵေႃႈ ပိူၼ်ႈဝႃႈ မၢႆၽူင်း ၼမ်ႇပၢတ်ႈၽူင်းၼႆၼေႃႈ။ ၵမ်ႈၼမ် ၵူၼ်းပီႈၼွင်ႉတႆးႁဝ်း ယူႇၼႂ်းမိူင်းတႆးၵေႃႈ ႁွင်ႉၸွမ်းပိူၼ်ႈလႄႈ ႁွင်ႉဝႃႈ ၽူင်းၼႃႈ။ ဢဝ်ႁဵတ်းပဵၼ်မၢႆၽူင်းၼႃႈ၊ မၢႆၽူင်း ၽူင်းၼႆႉ ပဵၼ်ၵႂၢမ်းဢင်းၵိတ်ႉၵူၺ်းၶႃႈၼႃႈ၊ ၸႂ်ႈလႄႈၶႃႈ။ ၵူၺ်းၵႃႈ တႆးႁဝ်းၵေႃႈ ႁွင်ႉဝႃႈ ၸၢၵ်ႈလၢတ်ႈၼႃႈ၊ တၢင်းမၢၼ်ႈၶဝ်ၵေႃႈ ႁွင်ႉၽူင်းၼႃႈ၊ မၢႆၽူင်း။ ဢဝ်ၸႂ်ႉတိုဝ်းၼႂ်းမၢႆၽူင်း ပၼ်ၽွၼ်းလီၶႃႈ။ ပေႃႈမႄႈပီႈၼွင်ႉၶဝ် ပၼ်ၽွၼ်းလီ လွင်ႈမီးပႃႇရမီႇ မီးဢမ်းၼၢတ်ႈ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်၊ ႁဵတ်းသင်ၵေႃႈ ၶိုၼ်ႈယႂ်ႇမႂ်ႇသုင်၊ ႁဵတ်းသင်ၵေႃႈ ၶႅမ်ႉလႄႈ လီသေဢွၼ် တွၼ်းသေၵဝ်ႇ၊ ၵျႃႉတွၼ်းလိူဝ်ၵဝ်ႇ ၶႅမ်ႉတွၼ်းလိူဝ်ၵဝ်ႇ၊ ငိုၼ်းၶမ်း ၵၢၼ်ငၢၼ်းၵၢၼ်ငိုၼ်း လွင်ႈထတ်းၸႂ် တူဝ်းတွၼ်းလိူဝ်ၵဝ်ႇၶႃႈ။ လွင်ႈတၢင်းႁတ်းႁၢၼ် ဢၵျၢမ်ႇယႂ်ႇ ၸိူဝ်းၼႆႉၵေႃႈ တူဝ်းတွၼ်းလိူဝ်ၵဝ်ႇၶႃႈ။ ပဵၼ်တူဝ်ၼပ်ႉလီၶႃႈဢေႃႈ။ ပေႃႈမႄႈပီႈၼွင်ႉၶဝ် ပေႃးဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ႁဝ်းၶႃႈဢဝ်ၽူင်းသေလႄႈ ႁႃငိုၼ်း၊ ဢဝ်ၽူင်းသေလႄႈ ႁဵတ်းၵၢၼ်၊ လွင်ႈၵႃႉၶၢႆၵေႃႈ ယူႇၼႂ်းၽူင်း၊ လွင်ႈၵပ်းသိုပ်ႇၵေႃႈ ယူႇၼႂ်းၽူင်း၊ လွင်ႈႁႃငိုၼ်းလဵင်ႉၼႃႈႁိူၼ်းတႃယေး၊ လွင်ႈႁႃငိုၼ်းလဵင်ႉၽဝသၢႆၸႂ် ႁဵတ်းသၢင်ႈၵၢၼ်ငၢၼ်း 13 သႅၼ်ပိူင်ၼႆႉ ယူႇၼႂ်းၽူင်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ၶႅၼ်းတေႃႈ ပေႃးဝႃႈမီး တၢင်းယုမ်ႇယမ်ၼႆၸိုင် မီးမၢႆၽူင်းၶႅမ်ႉၶႅမ်ႉ မၢႆၽူင်းမီးမင်ႇၵလႃႇ မၢႆၽူင်းလီၸႂ်ႉတိုဝ်း ပေႃးၼႆ လႆႈတၢင်းဢုၼ်ႇၸႂ် လႆႈတၢင်းမၼ်ႈၸႂ်ၶိုၼ်ႈမႃးထႅင်ႈၶႃႈဢေႃႈ။ ယုမ်ႇယမ်ၵေႃႈ ၶႅမ်ႉတႄႉတႄႉၶႃႈ။ ပေႃးယုမ်ႇယမ်ၼႆၵေႃႈ ၶႅမ်ႉတႄႉၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈ ၶိုၼ်ႈယႂ်ႇမႂ်ႇသုင်ၵၼ်ၵူႈၵေႃႉၶႃႈၼေႃႈ။ ႁႂ်ႈမီးငိုၼ်းမီးၶမ်းၵၼ်ၵူႈၵေႃႉ၊ ႁႂ်ႈလႆႈယူႇလီမီးငိုၼ်း၊ ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။